မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 20 လိူၼ်ထူၼ်ႈထီႉ 4 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉလဵဝ်ၼေႃႈ ပီႈၼွင်ႉၶႃႈ မႃးတူၺ်း ท้องฟ้าหลากหลายสีเขียว ပိူင်ပဵၼ်ၼႆႉ ပဵၼ်တီႈမိူင်းထႆးၼႆႉၶႃႈဢေႃႈ။ ပေႃးယဝ်ႉၵေႃႈ တေမႃးဢၢၼ်ႇတၢင်းႁၼ်ထိုင် ပီႈၼွင်ႉႁဝ်းၶႃႈ ဢၼ်သူင်ႇမႃးတၢင်း ယူႇထုပ်ႉ ဝႃႈၼင်ႇၼႆၶႃႈ။ ဢေႃႈၶႃႈ ၶႅပ်းႁၢင်ႈ ဢၼ်ပီႈၼွင်ႉၶႃႈ လႆႈႁၼ်ယူႇၼႆႉတႄႉၵေႃႈ ပဵၼ်ပိူင်ပဵၼ်တီႈၽူးၵဵတ်ႉၼႆဢေႃႈ။ မိူဝ်ႈဝၼ်းထီႉ 19 လိူၼ်ထူၼ်ႈထီႉ 4 ပီ 2025 ယူႇတီႈၽဵတ်ႉ ၽူးၵဵတ်ႉထၢမ်းသ် ၼႆၶႃႈ လႆႈမႃးတၢင်ႇၶႅပ်းႁၢင်ႈ ပေႃးယဝ်ႉၵေႃႈ တႅမ်ႈၼႄပႃးဝႃႈ ပိူင်ပဵၼ် ท้องฟ้าสีเขียว ၼႆႉ ပဵၼ်မိူဝ်ႈၽွင်း ၶၢဝ်းယၢမ်းတဵင်ႈၶိုၼ်းၸၢႆး ဝၼ်းထီႉ 19 လိူၼ်ထူၼ်ႈ 4 ပီ 2025 ၼႆၶႃႈ။ ပိူင်ပဵၼ်မၼ်းၼႆႉတႄႉၵေႃႈ မၼ်းပဵၼ်သီၶဵဝ် ပေႃးယဝ်ႉၵေႃႈ ပဵၼ်ၶၼ်ႇပဵၼ်ၶၼ်ႇ ၸိူင်ႉၼင်ႇတီႈႁဝ်းၶႃႈ ႁၼ်တီႈၼႂ်းၶႅပ်းႁၢင်ႈၼႆႉယဝ်ႉၶႃႈ။ ႁဵတ်းႁႂ်ႈၵူၼ်းဝၢၼ်ႈၵူၼ်းမိူင်း တီႈဢၼ်ပိူၼ်ႈႁၼ်ၶႃႈၼေႃႈ ၵေႃႈတိုၼ်ႇတႃတိုၼ်ႇၸႂ် ဢဝ်မၢၵ်ႇတႃယူဝ်းယူဝ်းတူၺ်းၵေႃႈ ႁၼ်ယဝ်ႉႁဵတ်းၼႆၶႃႈဢေႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉ တၢင်းၾၢႆႇၽူႈလူင်ႉလႅၼ်ႇ ၾၢႆႇ ท้องฟ้า ၶဝ်ၼႆၶႃႈ ၵေႃႈလႆႈဢွၵ်ႇမႃးလၢတ်ႈဝႃႈ ပိူင်ပဵၼ်ၼႆႉ ပဵၼ်ဢၼ်တႄႉ ဢမ်ႇၸႂ်ႈႁၢင်ႈဢၼ်တတ်းတေႃႇၼၼ်ႉၼႃႇၼေႃႈ။ ႁႅဝ်လႄႈ မၼ်းပဵၼ်သၢႆႁိူဝ်ႈလႅင်း သၽႃႇဝ ၼႆဢေႃႈ။ ဢမ်ႇၸႂ်ႈ ဢီႈသင်ၵေႃႈ ၵူၼ်းၼွၵ်ႈလူၵ်ႈၶဝ် မႃးဢႅဝ်ႇမႃးၸႂ်ႉတႄႉၵေႃႈ ဢမ်ႇၸႂ်ႈၼႆၶႃႈ။ မၼ်းၾူၼ်လၢဝ်တူၵ်းၵေႃႈ ဢမ်ႇၸႂ်ႈၼႆၶႃႈ။ ၶဝ်လၢတ်ႈဝႃႈ မၼ်းပဵၼ်ပိူင်ပဵၼ် သၽႃႇဝ ၼႆၼၼ်ႉယဝ်ႉၼႆၶႃႈ။ ယူႇယူႇမၼ်းၵေႃႈ ၸၢင်ႈပဵၼ်ယူႇ ပိူင်ပဵၼ်ၸိူင်ႉၼႆၼႆၶႃႈ။ ၶဝ်တႄႉၵေႃႈ တေႁွင်ႉဝႃႈ Pillars of Life ၼႆၼေႃႈ။ ဢမ်ႇၼၼ်ၵေႃႈ ပွင်ႇဝႃႈ သဝ်ႁႅင်ႇသႅင် သဝ်သၢႆႁိူဝ်ႈလႅင်း တေလႆႈဝႃႈၼႆယဝ်ႉၼေႃႈ ၵႂၢမ်းတႆးႁဝ်းၶႃႈၼႆႉ။ ဢေႃႈၶႃႈ ၶေႃႈမုၼ်းၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇထႆးရတ်ႉ ဢွၵ်ႇဝႆႉၼႆၶႃႈ။ တွၼ်ႈၼႆႉတႄႉၵေႃႈ မီးၶၢဝ်ႇငၢဝ်းပွတ်းပွတ်းၵၼ်ၼႆၵူၺ်းၼေႃႈ။ ၵမ်းၼႆႉ တေမႃးဢၢၼ်ႇတၢင်းႁၼ်ထိုင် ပီႈၼွင်ႉႁဝ်းၶႃႈယဝ်ႉၼႆၶႃႈ။ တေယွၼ်းဢဝ် ၾၢင်ႁၢင်ႈ ท้องฟ้าหลากหลายสีเขียว ၼႆႉ ၼႄပၼ်ပီႈၼွင်ႉၶႃႈသေ ၶႃႈလႆႈဢၢၼ်ႇတၢင်းႁၼ်ထိုင်ပီႈၼွင်ႉၶႃႈၵႂႃႇၶႃႈၼေႃႈ။ တူၺ်းတူၺ်းၵေႃႈ ႁၢင်ႈလီဝႆႉၼေႃႈ။ ယွၼ်းႁႂ်ႈပဵၼ်ၼမိၵ်ႈဢၼ်လီသေၵမ်းၼႆၶႃႈ။ ၶႃႈ ၵမ်းၼႆႉၶႃႈ တေမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းယဝ်ႉၶႃႈ။ ႁပ်ႉထွမ်ႇပၼ်ႁႅင်းယူႇ ဢေႃႈၶႃႈ ယိၼ်းလီယိၼ်းၸူမ်းၶႃႈၼေႃႈ။ ပဵၼ်ၽေးၵႃႈ ဢေႃႈ ပီႈၼွင်ႉၶႃႈၵေႃႈ ပၼ်တၢင်းႁၼ်ထိုင်မႃးၶႃႈၼေႃႈ လွင်ႈပိူင်ပဵၼ်ၶၢဝ်ႇငၢဝ်းၼႆၶႃႈ။ ဢၼ်တီႈမိူင်းဢိၼ်းတီးယႃးၼၼ်ႉ လၢၵ်ႇလၢႆးတႄႉၼေႃႈ ၼၢင်းယိင်းဢၼ်ယႃႉၵၼ်ႉၸၼ်ၼႂ်းႁွင်ႈယႃ ၼၼ်ႉၼႃႇဝႃႈ မိူင်းၵူၼ်းမိူဝ်ႈလဵဝ်ၼႆႉၵေႃႈ ပဵၼ်ၸွတ်ႇပဵၼ်ၸေးမႃးတိၵ်းတိၵ်းၶႃႈၼေႃႈ။ ဢၼ်ၼမ်ထၢင်ႇၵေႃႈ ပဵၼ်မႃးလႄႈ ၸိူင်ႉၼႆၶႃႈၼႃႇ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈ ပီႈၼွင်ႉၶႃႈ ပၼ်တၢင်းႁၼ်ထိုင်မႃးတီႈၼၢင်းလၢဝ်းၵေႃႉၼိုင်ႈ လၢႆႉသူတ်းလႃႇပိူၼ်ႈႁႅဝ်ၵေႃႈ ယႃႉႁွင်ႉထတ်းၶႃႈၼေႃႈ။ ပီႈၼွင်ႉႁဝ်းတႅမ်ႈမႃးဝႃႈ မႅၼ်ႈယဝ်ႉၶႃႈ ဢမ်ႇလူဝ်ႇလႃႇပိူၼ်ႈၼႆၼေႃႈ။ ဢေႃႈၶႃႈ ၸႂ်ႈတႄႉၶႃႈၼေႃႈ။ မိူဝ်ႈလဵဝ်ၼႆႉ ႁဝ်းၶႃႈ တေလႆႈဝႃႈ ၵၢမ်ႇလီၼေႃႈ ႁဝ်းၶႃႈမီးၾူၼ်း မီးဢိၼ်ႇထိူဝ်ႇၼႅတ်ႉၼေႃႈ ႁဝ်းၶႃႈထွမ်ႇၶၢဝ်ႇ ထွမ်ႇလၢႆးၵၢၼ် ထွမ်ႇႁၢင်ႈၼႆၵေႃႈ ဢလူဝ်ႇ ႁဝ်းတၼ်းမိူဝ်ႈလႂ်ၵေႃႈ ႁဝ်းထွမ်ႇလႆႈတႃႇသေႇၼႃႇ။ မိူၼ်မိူဝ်ႈၵူႈပွၵ်ႈၼႆႉ ပေႃးဝႃႈႁဝ်းၶႂ်ႈထွမ်ႇၶၢဝ်ႇၼႆ ႁဝ်းတေလႆႈပႂ်ႉၶၢဝ်းယၢမ်းမၼ်း ပေႃးဝႃႈၶၢဝ်းယၢမ်းမၼ်းပူၼ်ႉၵႂႃႇၵေႃႈ ႁဝ်းၵေႃႈဢမ်ႇၸၢင်ႈထွမ်ႇယဝ်ႉၶႃႈၼေႃႈ။ ဢၼ်မႃးၸွမ်းဢွမ်ႇလူမ်းၼၼ်ႉၼႃႇ မိူဝ်ႈလဵဝ်ၼႆႉတႄႉ ဢူဝ်ႈ ႁဝ်းတၼ်းမိူဝ်ႈလႂ် ႁဝ်းမႃးပိုတ်ႇထွမ်ႇၵေႃႈလႆႈႁဵတ်းၼႆၼေႃႈ တိုဝ်ႉတၢင်းလီၼႃႇ။ ၵွပ်ႈၼၼ်လႄႈ ပေႃးဝႃႈႁဝ်းၶႃႈမေႃၸႂ်ႉမေႃတိုဝ်းၼႆ မၼ်းတေပဵၼ်ၽွၼ်းလီ တွၼ်ႈတႃႇတူဝ်ႁဝ်းတင်းၼမ်တင်းလၢႆယဝ်ႉၶႃႈ။ ၵူၺ်းၵႃႈ သင်ၸိူဝ်ႉၼင်ႇဝႃႈ ႁဝ်းဢမ်ႇၾၢင်ႉၼေႃႈ မၼ်းၵေႃႈၸၢင်ႈဢဝ်တၢင်းတုၵ်ႉၶလူင်းမႃးသႂ်ႇတူဝ်ၼေႃႈ။ မိူၼ်ၼင်ႇၼၢင်းၵေႃႉၼႆႉ ပိူၼ်ႈၵေႃႈဢွၼ်ၵၼ်မႃးပၼ်တၢင်းႁၼ်ထိုင်တင်းၼမ်လူး။ ဢၼ်တႄႉမၼ်းၼႆႉ မၼ်းၼၢင်းၵေႃႈ ယူႇၸွမ်းၵူၼ်းၼႂ်းၼႃႈႁေႃတေႃႇႁိူၼ်းၼေႃႈ ယူႇၸွမ်းၽူဝ်ၸွမ်းလုၵ်ႈႁေ မၼ်းၵေႃႈႁဵတ်းႁဵတ်းၵိၼ်ၵိၼ်ယူႇ ႁဵတ်းၼႆ မၼ်းၵေႃႈၵျေႃႇၶႃႈၼႃႇ။ ၵူၺ်းၼႃႇဝႃႈ ယူႇလီဢမ်ႇႁႃလီၶႃႈၼေႃႈ ဢမ်ႇလႆႈသတိၵႂၢမ်းလၢတ်ႈႁေလႄႈ မိူဝ်ႈလဵဝ်ၵေႃႈ ပဵၼ်လိူင်ႈပဵၼ်လၢဝ်းၵႂႃႇၶႃႈလူးၼႆႉ။ ပိူၼ်ႈၵေႃႈႁွင်ႉထတ်းႁွင်ႉထၢမ်သေ ပိူၼ်ႈတေထတ်းၵႂႃႇထိုင်ဝႃႈ မၼ်းၼၢင်းၼႆႉ ၶဝ်ႈမႃးလူၺ်ႈဝတ်းဝႆႉဢီႈႁင် ၸွင်ႇႁဵတ်းၸွမ်းၼင်ႇပၵ်းၼင်ႇပိူင် လႆႈၶိုၼ်ႈလုမ်းၶိုၼ်ႈႁၢင်ႈၼႆ ဢဝ်လူဝ်ႇဝႆႉသုၵ်ႉသၵ်ႉၵႂႃႇသဵင်ႈမူတ်းႁဵတ်းၼႆၼၼ်ႉၶႃႈၼႃႇ။ ၵွပ်ႈၼၼ်ယဝ်ႉၶႃႈ ၵၢၼ်တီႈႁဝ်းၶႃႈမီး EQ မီးသတိဝီႇရိယ ဢၼ်ဝႃႈၼႆႉၵေႃႈ လမ်ႇလွင်ႈတႄႉတႄႉၶႃႈၼေႃႈ။ ဢၼ်ၵၢၼ်တီႈႁဝ်းၶႃႈတႅမ်ႈတၢင်ႇလၢဝ်ႇဝႃႈပိူၼ်ႈၼႆႉ မၼ်းၽိတ်းပၵ်းပိူင်မၢႆမီႈၼႆၼၼ်ႉ မၼ်းမီးဢီႈသင်ၵေႃႈ မၢႆမီႈမၢတ်ႉတႃဝႆႉတႅၵ်ႇလႅင်းၶႃႈ တီႈမိူင်းထႆးၶႃႈၼႃႇ။ ၵွပ်ႈၼၼ်လႄႈ ပီႈၼွင်ႉႁဝ်းၶႃႈ တီႈယူႇသၢင်ႈသဝ်းဝႆႉၼႂ်းမိူင်းထႆးၵူႈၵေႃႉၵေႃႈ ႁႂ်ႈလႆႈႁပ်ႉႁူႉၵၼ်ၼႆလႄႈ မိူဝ်ႈၼႆႉၶႃႈၵေႃႈ ၶိုၼ်းႁုပ်ႈႁုပ်ႈႁေမႃး သိုပ်ႇပိုၼ်ၽႄႈပၼ်ထႅင်ႈၵမ်းၼိုင်ႈ ႁႂ်ႈပဵၼ်ၵႆၽေးလႄႈ ၸၢင်ႈလႆႈဝႄႈၽေးၼၼ်ႉၶႃႈၼႃႇ။ ပေႃးဝႃႈဝၼ်းၼိုင်ႈမႃးၼေႃႈ ပေႃးပိူၼ်ႈမႃးႁွင်ႉမႃးထၢမ် မႃးဢဝ်တၢင်းၽိတ်းမႃး ႁဝ်းတေလၢတ်ႈဝႃႈ ႁဝ်းဢမ်ႇႁူႉၶႃႈဝႃႈမၼ်းၽိတ်းၼႆ မၼ်းဢမ်ႇၸၢင်ႈႁဵတ်းႁိုဝ်လၢတ်ႈဢေႃႈၼေႃႈ။ ၵွပ်ႈပိူဝ်ႈဝႃႈ ၼႂ်းပိူင် ပေႃႇလသီႇ ပိူၼ်ႈတႅမ်ႈဝႆႉတႅၵ်ႇလႅင်းၼၼ်ႉၼႃႇၼႄႇ။ ဢေႃႈၶႃႈ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈ မႂ်ႇသုင်ဝႃႈ မႂ်ႇသုင်ၶႃႈ ယူႇတၢင်ႉယၢၼ်းၶႃႈ ယူႇတၢင်ႉယၢၼ်းၶႃႈ ပဵၼ်ႁိုဝ် ပဵၼ်ၶဝ်ႁဵတ်းဢဝ် မိူၼ်လုၵ်ႈႁဵၼ်းၶဝ်လၢတ်ႈၼၼ်ႉၵူၺ်းယဝ်ႉ။ ပေႃးပဵၼ်ဢၼ်တႄႉၼႆ မၢၵ်ႇၵႃးလူဝ်ႇပွင်ႇ ဢမ်ႇၼၼ်ၵေႃႈ လူဝ်ႇမူပ်ႇၽႅပ်ႉသေတီႈတီႈဢိူဝ်ႈၼေႃႈ ဝႃႈ ႁႂ်ႈသၢႆမွၵ်ႇႁွမ်ၵတ်းယဵၼ်သိူဝ်းသႃႇသေၵမ်းၼႆၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ ၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်းလၢၵ်ႇလၢၵ်ႇလၢႆးလၢႆးၶႃႈၼေႃႈ ဢဝ်မႃးပိုၼ်ၽႄႈပၼ်ပီႈၼွင်ႉႁဝ်းၼႆႉၼႃႇ။ ၶႃႈတႄႉၵေႃႈႁၼ်ထိုင်ဝႃႈ ၵူႈဝၼ်းၵူႈဝၼ်းၼႆႉ ႁဝ်းဢမ်ႇၸႂ်ႈဝႃႈလူဝ်ႇလႆႈထွမ်ႇၶၢဝ်ႇ ဢၼ်ပဵၼ်ပၢင်တိုၵ်းပၢင်သိုၵ်းဢီႈသင် ဢၼ်လီၵူဝ်လီၵၢၵ်ႇလၢႆလၢႆၼေႃႈ ၶၢဝ်ႇမဝ်မဝ် ၶၢဝ်ႇလၢၵ်ႇလၢၵ်ႇလၢႆးလၢႆးၼႆႉ ၵၢၼ်တီႈႁဝ်းၶႃႈထွမ်ႇပၼ်ၽွင်ႈၸိူင်ႉၼႆၵေႃႈ မၼ်းတေၸွႆႈႁဵတ်းႁႂ်ႈပၢႆးၸႂ်ႁဝ်းလႆႈလိုဝ်ႈႁိူဝ်ႉ ပေႃးတွၼ်ႈတွၼ်ႈၼိုင်ႈၼႆၼေႃႈ ၸင်ႇဝႃႈၼၼ်ၶႃႈ။ ဢေႃႈၶႃႈ ၾႆးမႆႈၼႆၶႃႈ ဝႃႈၼႆ ၸႂ်ယူႇ တႅမ်ႈမႃး ၵူၼ်းမိူၵ်ႈၼႆႉ ပႂ်ႉငုမ်းပႃမိူဝ်ႈၼမ်ႉၶုၼ်ႇလူင်ဝႃႈ လီၵူဝ်တႄႉၶႃႈၼေႃႈ။ မိူဝ်ႈလဵဝ်ၼႆႉ လူဝ်ႇသတိၼမ်ၼမ်ယဝ်ႉၼႆၶႃႈ။ မႃးထႅင်ႈၶႃႈ လွႆၾႆးလိူတ်ႇသေ ၵႃႈႁိုဝ်ၵွၼ်ႇ ၵွပ်ႈသင်လႄႈ ၼိူဝ်မၼ်းဢမ်ႇမီးမူၺ်ၼေႃႈ ၼႆဝႃႈၼႃႇ။ ၵွပ်ႈသင်လႄႈ ၼိူဝ်မၼ်းသမ်ႉမီးမူၺ်ၼေႃႈ ၵၼ်ႇတေႃႇၼႆႉ ၼၼ်ႉၼႃႇဝႃႈ မၼ်းပဵၼ်ႁဵတ်းၼႆၶႃႈၼႆႉ ပေႃးဝႃႈႁဝ်းၶႃႈမႃးလဵပ်ႈႁဵၼ်းတူၺ်းၼႆႉ မၼ်းတေမီးတႂ်ႈလိုၵ်ႉလိုၵ်ႉ ႁႅဝ်ၵေႃႈ မၼ်းၼွၼ်းဝႆႉယူႇၶႃႈ မၼ်းၼွၼ်းလပ်းဝႆႉယူႇ ႁဵတ်းၼႆ မၼ်းတိုၼ်ႇၼၼ်ႉၶႃႈၼႃႇၼေႃႈ မၼ်းယူႇတႂ်ႈပိုၼ်ႉမၼ်း ၸိူင်ႉၼႆဢႃႇ။ မိူဝ်ႈလဵဝ်ၼႆႉ ပိူၼ်ႈၵေႃႈမႆႈၸႂ်ဝႃႈ ၵူဝ်မၼ်းတိုၼ်ႇၼႃႇ ပေႃးဝႃႈမၼ်းတိုၼ်ႇၼႆ မၼ်းၸႂ်ႈႁႅင်းႁွၼ်ႉမႆႈ ဢၼ်မီးဝႆႉယူႇတႂ်ႈၸိူဝ်းပုၼ်ႉၼႆႉ မၼ်းတေပိုင်ႈၼႆ ၶိုၼ်ႈမႃး ၽုတ်းပေႃႇၶိုၼ်ႈမႃး ႁဵတ်းၼႆၼၼ်ႉၼႃႇၼေႃႈ။ ဢေႃႈၶႃႈ လွင်ႈတၢင်းမၼ်းတေပဵၼ်ႁိုဝ်ၼႆ ပေႃးမီးလွင်ႈၶိုပ်ႈၼႃႈ တေဢဝ်မႃးသိုပ်ႇပိုၼ်ၽႄႈပၼ်ၶႃႈၼေႃႈ။ မိူဝ်ႈလဵဝ်ၶႃႈၵေႃႈ ပၵ်းတႃပႂ်ႉတူၺ်းယူႇၶႃႈ လွင်ႈလွႆၾႆးၼႆႉၼႆၼေႃႈ ပိူၼ်ႈၵေႃႈဢွၼ်ၵၼ်ပၵ်းတႃပႂ်ႉတူၺ်းတႄႉဢေႃႈ။ မိူဝ်ႈလဵဝ်ၼႆႉ ပိူၼ်ႈၵူဝ်ဝႃႈမၼ်းပဵၼ်မႃး ပေႃးပဵၼ်မႃးၼႆ မၼ်းတေၸၢင်ႈမီးၽွၼ်းတုမ်ႉယွၼ်ႈၼမ် ႁဵတ်းၼႆၼၼ်ႉၼႃႇၼေႃႈ။ မႃးထႅင်ႈ ယူႇဝႃႈပဵၼ်ၽီၼႆၼႃႇၼႆၼေႃႈ။ ဢၼ်ၼၼ်ႉပဵၼ်လွင်ႈတႄႉၶႃႈၼႃႇ ၼၢင်းႁူၵ်းၼၢင်းလုၵ်ႉ ၵၢင်ႁၢဝ်ႁွတ်ႈထိုင်မိူင်းၵူၼ်း ၶဝ်ၼႆႉ ပိူၼ်ႈဢွၼ်ၵၼ်ဢၢမ်းပေႇၸႂ်ၶႃႈၼေႃႈ။ ပဵၼ်ၵူၼ်းႁၢင်ႈလီၵတ်ႉၶႅၼ်ႇ ယဝ်ႉၵေႃႈပဵၼ်ၵူၼ်းမီးၸိုဝ်ႈသဵင်ထႅင်ႈၼႃႇ ပဵၼ်ၽူႈႁွင်ႉၵႂၢမ်းၸိူဝ်းၼႆႉ ယဝ်ႉၵေႃႈပဵၼ်သထေးလူင်ထႅင်ႈ ၶဝ်ၶိုၼ်ႈၵႂႃႇဢႅဝ်ႇၼိူဝ်ၵၢင်ႁၢဝ်မႃးၼၼ်ႉၶႃႈၼႃႇ။ ဢူဝ်း ယဝ်ႉၵေႃႈႁမ်ႉႁတ်းႁၢၼ်ထႅင်ႈၶႃႈၼႃႇ တူၺ်းၶဝ်ၶိုၼ်ႈၵႂႃႇၼၼ်ႉ လူင်းမႃးၶိုၼ်းၵေႃႈ ဢလူဝ်း ဢမ်ႇလူဝ်ႇဝႃႈႁိုဝ်ဝႃႈ ၵူၺ်းၼႃႇ ၶဝ်ၵေႃႈဢွင်ႇမၢၼ်ၵႂႃႇၶႃႈၼေႃႈ။ ၶိုၼ်ႈၵႂႃႇႁေၵေႃႈ လူင်းမႃးႁွတ်ႈထိုင်မိူင်းၵူၼ်းၶိုၼ်း ၼင်လွတ်ႈၽေးၸိူင်ႉၼႆၶႃႈဢေႃႈ။ မႃးထႅင်ႈၶႃႈ ပီႈၸၢႆးႁဝ်းၶႃႈ တႅမ်ႈမႃး ပၼ်ငိုၼ်းသေဢွၵ်ႇမႃးၶိုၼ်းယဝ်ႉၶႃႈ။ ဢေႃႈ ၸႂ်ႈၶႃႈႁႃႉ။ ဢၼ်ၼႆႉ ပၼ်တၢင်းႁၼ်ထိုင်မႃးတီႈ သၢဝ်မၢၼ်ႈၵေႃႉၼိုင်ႈ ႁပ်ႉသွၼ်လိၵ်ႈထႆးပၼ်ပိူၼ်ႈသေၵေႃႈ ၺႃး ตม. တိင်ႉယွပ်းဢဝ်တၢင်းၽိတ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်မိူဝ်ႈဝၼ်းထီႉ 19။ ဢေႃႈ ဢၼ်ၼႆႉပဵၼ်လွင်ႈတႄႉၶႃႈၼေႃႈ ပီႈၼေႃႈ ပၼ်ငိုၼ်းသေဢွၵ်ႇမႃးၶိုၼ်းၼႆ။ ဢၼ်ၼႆႉ ပေႃးမႃးတူၺ်းၼႂ်းၶၢဝ်ႇတႄႉၵေႃႈ လႆႈငိၼ်းဝႃႈ ၶဝ်တေဢဝ်သူင်ႇပွၵ်ႈမိူင်းၶိုၼ်း ႁဵတ်းၼႆၶႃႈဝႃႈၼၼ်ၼႃႇ။ ဢေႃႈၶႃႈ ၵူၺ်းၵႃႈ လွင်ႈၶိုပ်ႈၼႃႈမၼ်းတႄႉၶႃႈ ၵေႃႈဢမ်ႇပႆႇလႆႈတူၺ်းမႅၼ်ႈၶႃႈၼေႃႈ။ ၵေႃႈယိၼ်းၸူမ်းၶႃႈၼႃႇ တီႈၽိူမ်ႉထႅမ်မႃးၶႃႈၼေႃႈ ပီႈႁဝ်းၶႃႈ။ မႃးထႅင်ႈၶႃႈ ပေႃးသိုပ်ႇႁဵတ်းထႅင်ႈတိၵ်းတိၵ်းတႄႉ ဢမ်ႇႁူႉထႅင်ႈၼေႃႈ ၼႆၼေႃႈ။ ဢေႃႈ ဝႃႈၼၼ်ၶႃႈၼေႃႈ။ ၼၼ်ႉဢေႃႈၶႃႈ မိူဝ်ႈလဵဝ်ၼႆႉ ၶၢဝ်ႇငၢဝ်းၸိူဝ်းၼႆႉၶႃႈၼႃႇ တီႈမၼ်းဢွၵ်ႇမႃးၼႆႉ ၶႃႈႁၼ်ထိုင်ဝႃႈ မၼ်းပဵၼ်တွၼ်ႈသွၼ်လႄႈ ၶေႃႈၾၢင်ႉၶႃႈၼေႃႈ တွၼ်ႈတႃႇၵူၼ်းတင်းၼမ်တင်းလၢႆၶႃႈၼႃႇ။ ပေႃးဝႃႈႁဝ်းၶႃႈၾၢင်ႉဝႆႉၼႆ မၼ်းၶႅၼ်းလီလိူဝ်သေဝႆႉၾၢင်ႉၼေႃႈ။ မိူဝ်ႈလဵဝ်ၼႆႉ ပိူၼ်ႈၵူတ်ႇထတ်းႁႅင်းတႄႉၼေႃႈ ဢမ်ႇဝႃႈတေပဵၼ်ႁူင်းႁဵၼ်းၼေႃႈ ႁပ်ႉသွၼ်လိၵ်ႈသွၼ်လၢႆးဝႃႈသင်ဝႃႈၸိူင်ႉၼႆ ဢွၼ်ႊလၢႆႊ ၵၢၼ်ဢွၼ်ႊလၢႆႊ ၵႃႉၶၢႆဢွၼ်ႊလၢႆႊဝႃႈၸိူင်ႉၼႆၼႆႉ ပိူၼ်ႈၵေႃႈပၵ်းတႃပႂ်ႉတူၺ်းႁႅင်းႁဵတ်းၼႆၶႃႈၼႃႇ။ ၵေႃႈ ၼၼ်ႉၼေႃႈ ၾၢင်ႉၵၼ်ၼမ်ၼမ်ၶႃႈၼေႃႈ။ ၵႆၽေးၵေႃႈ ႁႂ်ႈလႆႈၸၢင်ႈဝႄႈၽေးဝႆႉၵွၼ်ႇၶႃႈၼေႃႈ ပီႈၼွင်ႉႁဝ်းၶႃႈ။ ဢေႃႈၶႃႈ ပီႈၸၢႆးႁဝ်းတႅမ်ႈမႃး ယိၼ်းၸူမ်းတီႈပၼ် တီႈမႃးသျႄးၼႄ လွင်ႈပၵ်းပိူင်မၢႆမီႈ ဢေႃႈၶႃႈ ယိၼ်းလီၶႃႈ။ ၼႆႉၵေႃႈ လမ်ႇလွင်ႈ ယဝ်ႉၵေႃႈ လွင်ႈယႂ်ႇၶႃႈၼေႃႈ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းႁႂ်ႈၵူႈၵေႃႉ ယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈၼေႃႈ။ တွၼ်ႈၼႆႉတႄႉၵေႃႈ ပဵၼ်တွၼ်ႈဢုပ်ႇဢူဝ်းၶႃႈၼႃႇ။ ၼႂ်းၼိုင်ႈဝၼ်းၼိုင်ႈဝၼ်းၼႆႉၵေႃႈ ၶတ်းၸႂ်ပႃးတွၼ်ႈဢုပ်ႇဢူဝ်း ၼိုင်ႈတွၼ်ႈၼိုင်ႈတွၼ်ႈ ႁဵတ်းၼႆၶႃႈဢေႃႈ။ ပီႈၼွင်ႉၶႃႈ ၵေႃႉလႂ်တီႈပႆႇလႆႈ ၾေႃးလူဝ်း တိတ်းတၢမ်းၶႃႈဝႆႉ တီႈယူႇထုပ်ႉၼႆႉၵေႃႈ ၶႅၼ်းတေႃႈ ၾေႃးလူဝ်း တိတ်းတၢမ်းဝႆႉသေၵမ်းၶႃႈၼေႃႈ။ ဢေႃႈ ၶွမ်းမႅၼ်ႉမႃးထႅင်ႈ ယွၼ်းဢၢၼ်ႇထႅင်ႈၶႃႈ။ မႂ်ႇသုင်ၵၢင်ဝၼ်း ၵၢင်ဝၼ်းႁႃႉ ၵၢင်ၼႂ်ၵၢင်လၢင်း ယိၼ်းၸူမ်းၶႃႈ တီႈတူင်ႉတၵ်ႉမႃးၼႆႉၶႃႈ။ ႁဵတ်းသင်ၼႆ ပေႃးဝႃႈႁဝ်းၶႃႈမႃးတူၺ်း ႁဝ်းၶႃႈလူဝ်ႇလႆႈမေႃၾၢင်ႉယူႇၾၢင်ႉၵိၼ် ယဝ်ႉၵေႃႈ ယႃႇပေလိုမ်းဝႃႈ ႁဝ်းပဵၼ်ၽႂ် လုၵ်ႉတီႈလႂ်မႃးၶႃႈၼေႃႈ။ ပေႃးဝႃႈႁဝ်းၶႃႈ ၶဝ်ႈမႃးယူႇၼႂ်းဝၢၼ်ႈပိူၼ်ႈမိူင်းပိူၼ်ႈၶႃႈၼေႃႈ ႁဝ်းၶႃႈႁဵတ်းၸွမ်းၼင်ႇပၵ်းပိူင်မၢႆမီႈဝၢၼ်ႈမိူင်းပိူၼ်ႈ ႁဝ်းမီးဝတ်းမီးဝႂ် ယဝ်ႉၵေႃႈ ႁဝ်းမေႃယူႇမေႃၵိၼ် ႁဝ်းမီးလွင်ႈယဵင်ႇငႄႈ ၼႆၸိုင် ၶႃႈယုမ်ႇယမ်ဝႃႈ ပိူၼ်ႈတေဢဵတ်းလူလႄႈ မီးမဵတ်ႉတႃႇတေႃႇႁဝ်းယူႇၼၼ်ႉၼႃႇ။ လင်လင်မႃးၼႆႉ ႁဝ်းၶႃႈၵေႃႈ တေလႆႈႁၼ်ၸိူင်ႉၼင်ႇဝႃႈၶႃႈၼေႃႈ ၶၢဝ်ႇငၢဝ်းဢွၵ်ႇမႃး တီႈဢၼ်ဢမ်ႇပေႃးလီၵေႃႈ မီးတင်းၼမ်ၼေႃႈ။ မိူၼ်ၸိူင်ႉၼင်ႇဝႃႈ ႁႅင်းၵၢၼ်ၼင်ႇၵၼ် ၽိတ်းႁူဝ်ၵၼ်ဝႃႈ ပေႃးထုပ်ႉၵၼ်ဝႃႈ မၢင်ႁူဝ်ၵၼ်ၼႄပိူၼ်ႈဝႃႈ ႁဵတ်းၵၼ်ဝႃႈ ဢလူဝ်း မၼ်းပဵၼ်ၶၢဝ်ႇၸိူင်ႉၼႆဢွၵ်ႇမႃးၼမ်။ ယဝ်ႉၵေႃႈ မိူဝ်ႈပူၼ်ႉမႃးသွင်သၢမ်ဝၼ်းၼႆႉၵေႃႈ လႆႈႁၼ်ဢဝ်တဝ်ႈလဝ်ႈၽတ်ႉႁူဝ် မႄႈၵႃႉဝႃႈ ႁဵတ်းၼႆၼၼ်ႉၼႃႇၼေႃႈ။ ပေႃးယဝ်ႉၵေႃႈ မိူၼ်ၼင်ႇ ဢၼ်ပိူၼ်ႈဝႃႈ ႁိမ်ၵၢၼ်ၵူၼ်းထႆးဝႃႈ သင်ဝႃႈၸိူင်ႉၼႆၵေႃႈ မီးၼမ်မႃးႁဵတ်းၼႆၼေႃႈ။ ပိူၼ်ႈၵေႃႈထတ်းမႃးႁႅင်းၶႃႈ။ ၵွပ်ႈၼၼ် ပေႃးဝႃႈႁဝ်းမေႃယူႇမေႃၵိၼ် မီးလွင်ႈယဵင်ႇငႄႈ ၼပ်ႉယမ်ပိူၼ်ႈ ၼပ်ႉယမ်ပၵ်းပိူင်ပိူၼ်ႈၼႆတႄႉၵေႃႈ ယုမ်ႇယမ်ဝႃႈ မၼ်းၵေႃႈတေလႆႈယူႇလီ မူၼ်ႈသိူဝ်းၸႂ်ယူႇၼႆၶႃႈၼေႃႈ။ မႃးထႅင်ႈၶႃႈ မႂ်ႇသုင်ၶႃႈ ႁပ်ႉထွမ်ႇၶၢဝ်ႇယူႇတႃႇသေႇၼေႃႈ။ ဢေႃႈၶႃႈ ယိၼ်းလီယိၼ်းၸူမ်းၶႃႈ။ မႂ်ႇသုင်ၶႃႈ ငိၼ်း ၵိၼ်ၶဝ်ႈၸွမ်းႁဝ်းဢႃႈ ၵိၼ်ၽၵ်းသင်ၶႃႈ ပီႈဢေး။ မိူဝ်ႈၼႆႉ သၢႆမွၵ်ႇႁွမ်ၵေႃႈ ႁဵတ်းၵိၼ်မႃႇလႃႇသႅင်ၵေႃႈၶႃႈ ဝႃႈၼႆၼႃႇ တိုၵ်ႉၵိၼ်ယဝ်ႉမိူဝ်ႈၵႆႈၼႆႉၶႃႈ။ ယိၼ်းၸူမ်းၼမ်ၼမ်ၶႃႈ။ ဢေႃႈ မႂ်ႇသုင်ၶႃႈ။